ၶႃႈ ၸိုဝ်ႈၶႃႈႁွင်ႉမွၵ်ႇၶမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၶႂ်ႈမႃးပၼ်ႁႅင်းၸႂ်ပီႈၼွင်ႉႁဝ်းၶဝ် မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈၵူႈၵေႃႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁူပ်ႉထူပ်းၵၼ်ထႅင်ႈၼႆၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈလွင်ႈဢီႈသင်ထႅင်ႈၼႆၼေႃႈ။ ၶႃႈၶႂ်ႈလႆႈလၢတ်ႈလွင်ႈ တီႈမိူဝ်ႈလဵဝ်ၼေႃႈ ၵူႈတီႈတီႈ ၵူႈလႅၼ်လႅၼ် တီႈႁဝ်းႁၼ် တီႈလၢႆၸိူဝ်ႉလၢႆမဵဝ်းၼေႃႈ တီႈဢၼ်လႆႈပဵၼ်မႃး တီႈၼႂ်းမိူင်းၵူၼ်းၼႆႉၼေႃႈ ဢမ်ႇဝႃႈ ၽႃႉၽူၼ်ႁႃႉ လွင်ႈလႅတ်ႇႁႃႉၼေႃႈ လၢႆၸိူဝ်ႉလၢႆမဵဝ်း မၼ်းၵေႃႈဢမ်ႇမၼ်ႈမႅၼ်ႈၼႆ ႁဝ်းၶႃႈၵေႃႈႁၼ်ၸိူင်ႉၼႆၼေႃႈ။ ၶၢဝ်းၽူၼ်ၸဝ်ႈၵေႃႈမီးၽူၼ်တူၵ်းၼေႃႈ ၶၢဝ်းလႅတ်ႇဢမ်ႇၸဝ်ႈၵေႃႈမီးလႅတ်ႇမႆႈၸိူင်ႉၼႆၼေႃႈ။ ၶၢဝ်းၽူၼ်ႁူႉ ၶၢဝ်းလႅတ်ႇၵေႃႈဢမ်ႇႁူႉ ၶၢဝ်းၵတ်းၵေႃႈဢမ်ႇႁူႉ မၼ်းပၢင်ပွၵ်ႈမၼ်းၼႆၵေႃႈ လေႃးၵၼ်မူတ်းၼေႃႈ ပဵၼ်မႃးၵမ်းလဵဝ်ၼေႃႈ။ ဢၼ်ၼႆႉသဵမ်ၵႃႈၼေႃႈ ပေႃးဝႃႈႁဝ်းတူၺ်းလွင်ႈဢၼ်တီႈၶၢဝ်ႇငၢဝ်းဝၢၼ်ႈမိူင်းၼႆၼေႃႈ ဝၢၼ်ႈမိူင်းၵေႃႈလႆႈပဵၼ်ဢၼ်ၼႆႉ ဝၢၼ်ႈမိူင်းဢၼ်ၼႆႉၵေႃႈပဵၼ်ဢၼ်ၼႆႉၼေႃႈ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇလၢႆၸိူဝ်ႉလၢႆမဵဝ်းလႄႈ လွင်ႈၽၼ်ႁႃလၢႆၸိူဝ်ႉလၢႆမဵဝ်း တီႈႁဝ်းၶႃႈလႆႈထူပ်းႁၼ် တီႈႁဝ်းၶႃႈႁၼ်ႁူႉႁၼ်ယူႇ တီႈၼႂ်းမိူင်းၵူၼ်းၼႆႉၼေႃႈ မၼ်းၵေႃႈပဵၼ်မႃးလၢႆၸိူဝ်ႉလၢႆမဵဝ်းၼႆၼေႃႈ။ ၵွပ်ႈၼႆလႄႈ ႁဝ်းၶႃႈ ဢမ်ႇၸႂ်ႈလႄႈဝႃႈပိူၼ်ႈၵူၺ်း ႁဝ်းၵေႃႈလႆႈတူဝ်ထူပ်းၶွင်ႁဝ်းၵေႃႈ ႁဝ်းၶႃႈၵေႃႈမီးၽၼ်ႁႃလၢႆၸိူဝ်ႉလၢႆမဵဝ်းမိူၼ်ၵၼ်ၼေႃႈ။ လွင်ႈပေႃႈမႄႈလုၵ်ႈ ဢမ်ႇထုၵ်ႇဢမ်ႇမၼ်ႈမႅၼ်ႈၵၼ်ႁႃႉ လွင်ႈၽူဝ်မေး ဢမ်ႇမၼ်ႈမႅၼ်ႈ ဢမ်ႇမႅၼ်ႈၵၼ်ၼႄႇ ၽိတ်းၵၼ်ၼႄႇ မေႃးၵၼ်ၼႄႇ ႁႅမ်ၵၼ်ၼႄႇၼေႃႈ။ ၵူႈမိူဝ်ႈၵူႈဝၼ်း မိူဝ်ႈႁဝ်းတူၺ်းၼေႃႈ ၶၢဝ်ႇငၢဝ်းတီႈ ၼႂ်းၾဵတ်ႉသ်ပုၵ်ႉသေဢမ်ႇဝႃႈၼေႃႈ ၼႂ်းလၢႆးသေဢမ်ႇဝႃႈၼေႃႈ ၼႂ်းယူႇတုပ်ႉသေဢမ်ႇဝႃႈၼေႃႈ ၶၢဝ်ႇငၢဝ်းတီႈဢမ်ႇလီလၢႆလၢႆ တီႈႁဝ်းၶႃႈလႆႈငိၼ်းယူႇၵူႈမိူဝ်ႈၵူႈဝၼ်း တီႈႁဝ်းၶႃႈထူပ်းႁၼ်ယူႇၼၼ်ႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၸွင်ႇႁဝ်းၶႃႈမီးလွင်ႈၵူဝ်ႁႄလွင်ႈဢၼ်ၼႆႉၶႃႈႁိုဝ်ၼေႃႈ။ ပေႃးဝႃႈၸၢတ်ႈပၢၼ်ၶွင်ႁဝ်းၼေႃႈ ပၢင်ၵေႃႉၵေႃႈတေဝူၼ်ႉဝႃႈ ၵူဝ်ႁႄၼေႃႈ ၵူဝ်ႁႄဝႃႈ မိူဝ်ႈၽုၵ်ႈတေပဵၼ်မႃးၸိူင်ႉႁိုဝ် မိူဝ်ႈႁိုဝ်းၵေႃႈတေပဵၼ်မႃးၸိူင်ႉႁိုဝ် ဝၼ်းမိူဝ်းၼႃႈ ဢၼ်ဝႃႈၼႆႉ ႁဝ်းၶႃႈၵေႃႈဢမ်ႇႁူႉလႆႈၼေႃႈ။ လႄႈ ဢသၢၵ်ႈၵူၼ်းႁဝ်း ဢသၢၵ်ႈၵူၼ်းႁဝ်း ဢၼ်ဝႃႈၼႆႉ မၼ်းၵေႃႈဢမ်ႇမၼ်ႈၵိုမ်းၼေႃႈ။ ႁဝ်းၶႃႈၵေႃႈဢမ်ႇႁူႉဝႃႈ ဢမ်ႇၸႂ်ႈလႄႈဝႃႈ မိူဝ်ႈႁဝ်းၶႃႈထဝ်ႈ ၵဝ်လႆႈဢသၢၵ်ႈ 70-80 100 ပီယဝ်ႉ ၸင်ႇၵွႆႈ ၵဝ်တေတၢႆၸိူင်ႉၼႆ ဢမ်ႇၸႂ်ႈၼေႃႈ။ မၼ်းၵေႃႈမီးဢၼ်တီႈ ႁဝ်းၶႃႈ ဢမ်ႇၸႂ်ႈလႄႈဝႃႈ ပဵၼ်လႆႈ 100 ပီၸိူင်ႉၼႆ။ ပၢင်ၵေႃႉၵေႃႈ ဢသၢၵ်ႈ 17-18 ၼေႃႈ ဢသၢၵ်ႈ 4 5 6 7 ပီၼေႃႈ ဢသၢၵ်ႈဢၼ်တီႈ 20 ၵႂႃႇ 30 ၵႂႃႇၼေႃႈ ၵူႈဢသၢၵ်ႈ ၵူႈၶၢဝ်းယၢမ်းၼႆႉ မီးၵူၼ်းဢၼ်တီႈလူမ်ႉတၢႆၵႂႃႇလႄႈ တီႈလႆႈၽၢတ်ႇယၢၼ်ၵႂႃႇၼႂ်းမိူင်းၵူၼ်းၼႆႉ မီးတင်းၼမ် ၸႂ်ႈၶႃႈႁိုဝ်ၼေႃႈ။ ႁဝ်းၶႃႈၵေႃႈလႆႈႁူႉလႆႈႁၼ်ၵၼ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ သင်ဝႃႈႁဝ်းတၢႆၵႂႃႇယဝ်ႉဢႃႈၼႄ ၸွင်ႇယဝ်ႉဢႃႈၼႄ ၼႆၼေႃႈ ၶေႃႈၵႂၢမ်းထၢမ်ႁဝ်းၵေႃႈမီး။ ၸၢတ်ႈၼႆႉလူး ၸွင်ႇႁဝ်းႁဵတ်းတၢင်းလီမင်ႇၵလႃႇၼမ်ဢဝ်ႁိုဝ်ၼေႃႈ။ ပေႃးဝႃႈမိူဝ်ႈႁဝ်းၵေႃႉလဵၵ်ႉၵူၺ်းလႄႈ ႁဝ်းဢမ်ႇပႆႇလႆႈႁဵတ်းတၢင်းလီမင်ႇၵလႃႇၼႆ ပေႃးၸၢတ်ႈၼႃႈႁဝ်းသမ်ႉတေၵႂႃႇၵိူတ်ႇပဵၼ်ဢီႈသင်ထႅင်ႈ ႁဝ်းသမ်ႉတေၵႂႃႇထူပ်းႁၼ်ဢီႈသင်ထႅင်ႈၼေႃႈ။ ၵမ်ႈၼမ်ႁဝ်းၶႃႈၵေႃႈယုမ်ႇမၢတ်ႈလွင်ႈၵၢၼ်လီၵုသူဝ်ႇ ၸႂ်ႈၶႃႈၼႄႇၼေႃႈ ၵူႈၵေႃႉၼေႃႈ။ ပေႃးဝႃႈႁဝ်းၶႃႈလႆႈႁဵတ်းၵၢၼ်လီၵုသူဝ်ႇလီ ၸၢတ်ႈၼႃႈမႃးႁဝ်းၵေႃႈလႆႈၶၢမ်ႇၸႃးလီၼႆ ႁဝ်းၵေႃႈယုမ်ႇမၢတ်ႈၵၼ်ၸိူင်ႉၼႆသေယဝ်ႉၵေႃႈ ႁဝ်းၶႃႈၵေႃႈၶတ်းၸႂ်သေယဝ်ႉၵေႃႈႁဵတ်း ၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၸိူင်ႉၼႆ ၶႃႈၶႂ်ႈလၢတ်ႈၼႄဝႃႈ ဝၼ်းမိူဝ်ႈၼႆႉ သႃႇသၼႃႇ ၽႃႇသႃႇ ဢီႈသင်သေဢမ်ႇဝႃႈ မၼ်းၵေႃႈလီၵူႈမဵဝ်းၼေႃႈ။ ဢမ်ႇဝႃႈသႃႇသၼႃႇလၢဝ်ၼေႃႈ သႃႇသၼႃႇပုတ်ႉထ သႃႇသၼႃႇၶရိတ်ႉ သႃႇသၼႃႇဢိသလၢမ် မုသလိမ်ႇ သႃႇသၼႃႇဢီႈသင်သေဢမ်ႇဝႃႈၼေႃႈ ႁိၼ်းတူး မၼ်းၵေႃႈလီၵူႈမဵဝ်းယူႇၼေႃႈ။ တႄႇဝႃႈ တီႈဢမ်ႇလီလႄႈ တီႈဢမ်ႇ ၸွင်ႇႁဝ်း တီႈဢမ်ႇလီၼႆႉ ပဵၼ်ၽႂ်လႃႇၼႆ ႁဝ်းၶႃႈပဵၼ်ၵူၼ်းႁဝ်းၵူႈၵေႃႉၼေႃႈ တီႈႁဝ်းၶႃႈဢမ်ႇလႆႈႁဵတ်းတဵမ်ထူၼ်ႈ ၸႂ်ႈၶႃႈႁိုဝ် ပီႈၼွင်ႉႁဝ်းၶဝ်။ ၵွပ်ႈၼႆ ၶႃႈၶႂ်ႈလၢတ်ႈဝႃႈ သႃႇသၼႃႇၵူႈသႃႇသၼႃႇၼႆႉ မၼ်းလီ ၵူၺ်းၵႃႈ သႃႇသၼႃႇၼႆႉ မၼ်းၸဝ်ႉၵူၼ်းႁဝ်းႁဵတ်းၼေႃႈ။ သူတေဢမ်ႇလႆႈႁႅမ်ၵူၼ်းတၢႆ တေဢမ်ႇလႆႈႁႅမ်ဢသၢၵ်ႈပိူၼ်ႈတၢႆ တေဢမ်ႇလႆႈယႃႉၵဝ်းလုၵ်ႈမေးပိူၼ်ႈ တေဢမ်ႇလႆႈသူႇယႃႈမဝ်းလဝ်ႈ ဢမ်ႇၸႂ်ႈၶႃႈၼႄႇ ပီႈၼွင်ႉၶဝ် တေဢမ်ႇလႆႈၼေႃႈ လၢႆၸိူဝ်ႉလၢႆမဵဝ်းၼေႃႈ တေဢမ်ႇလႆႈႁဵတ်းဢၼ်ၼႆႉ တေဢမ်ႇလႆႈႁဵတ်းဢၼ်ၼူၼ်ႉၼႆၼေႃႈ။ သႃႇသၼႃႇၵူႈသႃႇသၼႃႇၼႆႉ မၼ်းၵေႃႈသင်ႇလၢတ်ႈႁဝ်းၸိူင်ႉၼႆလႄႈ ၵူၺ်းၵႃႈဝႃႈ မၼ်းၸဝ်ႈႁဝ်းႁဵတ်း ၵူၺ်းၵႃႈဝႃႈ တီႈဢၼ်ႁဵတ်းဢမ်ႇလႆႈၼႆႉ ပဵၼ်ၵူၼ်းႁဝ်း ဢမ်ႇၸႂ်ႈၶႃႈၼႄႇ ပီႈၼွင်ႉႁဝ်းၶဝ် ၵူၼ်းႁဝ်းၵူႈၵေႃႉ တေမီးၽႂ်လႃႇ တီႈဢၼ်လႆႈႁဵတ်းတဵမ်ထူၼ်ႈ လွင်ႈသႃႇသၼႃႇ တီႈလႆႈၵႅင်ႉၵမ်လွင်ႈတဵမ်ထူၼ်ႈၵူႈၵေႃႉၼႆႉ မၼ်းၵေႃႈဢမ်ႇမီးၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈၶႂ်ႈလႆႈလၢတ်ႈၼႄ ပီႈၼွင်ႉႁဝ်းၶဝ်ဝႃႈ ၵူၺ်းၵႃႈ ၵူၼ်းဢၼ်တီႈ ၽြႃးဢၼ်တီႈႁဵတ်းပၼ်ႁဝ်း ၽြႃးဢၼ်ဝႃႈၼႆႉ မၼ်းပဵၼ် မၼ်းႁဵတ်းပၼ်ႁဝ်းၼေႃႈ။ ၽြႃးပဵၼ်ၸဝ်ႈၼႆႉ မီးဢၼ်တီႈႁဵတ်းပၼ်ႁဝ်းလၢႆလၢႆၵူၺ်း။ မၼ်းၸဝ်ႈဢမ်ႇယၢမ်ႈၸဝ်ႉႁဝ်းႁဵတ်းဢၼ်ပုၼ်ႉဢၼ်ၼႆႉၸိူင်ႉၼႆ ဢမ်ႇၸႂ်ႈၼေႃႈ။ တႄႇဝႃႈ သႃႇသၼႃႇၼႆႉ မၼ်းၸဝ်ႈႁဝ်းႁဵတ်းၼေႃႈ။ သႃႇသၼႃႇဢၼ်ပုၼ်ႉၵေႃႈ ၸႂ်ႉႁဵတ်းဢၼ်ၼႆႉ၊ သႃႇသၼႃႇၼႆႉ ၸႂ်ႉႁဵတ်းဢၼ်ၼႆႉ။ ၵူၺ်းၵႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉ ပဵၼ်တီႈမၼ်းႁဵတ်းပၼ်ႁဝ်းၵူၺ်းၼေႃႈ၊ တီႈမၼ်းႁဵတ်းပၼ်ႁဝ်းလၢႆလၢႆ၊ တီႈမၼ်းၸွႆႈထႅမ်ႁဝ်းလၢႆလၢႆ၊ တီႈမႃးၸႃႉႁဝ်းလၢႆလၢႆၼႆ ႁဝ်းၶႃႈၵေႃႈ လႆႈႁူႉၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ မုင်ႈမွင်းဝၼ်းမိူဝ်းၼႃႈၼေႃႈ၊ ဝၼ်းမိူဝ်းၼႃႈ ပေႃးၵႂႃႇလႆႈဢသၢၵ်ႈၵႃႈၼႆႉယဝ်ႉ ၵႂႃႇတေႁဵတ်းဢၼ်ၼႆႉ၊ ၵႂႃႇလႆႈဢသၢၵ်ႈၵႃႈၼႆႉယဝ်ႉ ၵႂႃႇတေႁဵတ်းဢၼ်ၼႆႉၼေႃႈ။ တၢင်းဝူၼ်ႉၶွင်ႁဝ်းၵေႃႈ ႁဝ်းမီးၸိူင်ႉၼႆလႄႈ ပၢင်ပွၵ်ႈႁဝ်းၶႃႈ ဢမ်ႇဝူၼ်ႉမႅၼ်ႈလွင်ႈတၢင်းတၢႆၼေႃႈ၊ ၵႂႃႇတေတၢႆမိူဝ်ႈလႂ်ၼႆၵေႃႈ ႁဝ်းၶႃႈ ၵမ်ႈၼမ်ႁဝ်းၶႃႈ ဢမ်ႇဝူၼ်ႉမႅၼ်ႈၵၼ်ၼေႃႈ။ ႁဝ်းၶႃႈဝူၼ်ႉ မိူဝ်ႈႁဝ်းမီးဢသၢၵ်ႈယူႇတီႈၼႂ်းမိူင်းၵူၼ်းၼႆႉ ၵႂႃႇတေႁႃငိုၼ်းၵႃႈႁိုဝ် လႆႈလၢႆၵႃႈႁိုဝ် ၵႂႃႇတေယူႇၸိူင်ႉႁိုဝ် ၵႂႃႇတေႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈဝူၼ်ႉ ယဝ်ႉၵေႃႈ ႁဝ်းၶႃႈၵေႃႈ သဵင်ႈၶၢဝ်းယၢမ်းၸွမ်း မိူဝ်ႈလဵဝ်ၼႆႉၼေႃႈ၊ တီႈၶၢဝ်းယၢမ်းမိူဝ်ႈလဵဝ်ၼႆႉ။ တႄႇဝႃႈ ၶၢဝ်းယၢမ်းတီႈႁဝ်းၶႃႈ ဢမ်ႇထၢင်ႇဢမ်ႇထိုင် ဢၼ်ဝႃႈၼႆႉ မၼ်းတေပဵၼ်မႃးၼေႃႈ။ ၵေႃႉလဵၵ်ႉလဵၵ်ႉၵူၺ်းၵေႃႈ လႆႈလူမ်ႉတၢႆၵႂႃႇႁႃႉ၊ လႆႈထုၵ်ႇ ပဵၼ်ဢုပတ်ႉတိႁဵတ်ႇၼေႃႈ၊ ပဵၼ်ဢၼ်တီႈဢမ်ႇလီလႄႈ လူတ်ႉပိၼ်ႈသေၵေႃႈ တၢႆၵႂႃႇၼႄႇၼႆၵေႃႈမီး။ ပၢင်ၵေႃႉၵေႃႈ ပႆၵႂႃႇသေၵေႃႈ လူမ်ႉၵႂႃႇၵေႃႈ တၢႆၵႂႃႇၵေႃႈမီးၼေႃႈ။ ပၢင်ၵေႃႉၵေႃႈ ဢမ်ႇထၢင်ႇဢမ်ႇထိုင် ဢမ်ႇထိုင်ဢသၢၵ်ႈၼေႃႈ၊ ဢသၢၵ်ႈဢမ်ႇပႆႇယၢဝ်းၵေႃႈ လူမ်ႉတၢႆၵႂႃႇၵေႃႈမီး။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈဢမ်ႇႁူႉလႆႈ လွင်ႈဢၼ်ၼႆႉၼေႃႈ ပီႈၼွင်ႉႁဝ်းၵေႃႈ။ ၵွပ်ႈၼႆ ၶႃႈၶႂ်ႈလႆႈဢၢၼ်ႇၼႄၵျၢမ်းလိၵ်ႈၼိုင်ႈၵျၢမ်း တီႈၵျၢမ်းယႃႇၵုပ်ႈ ၵျၢမ်းယႃႇၵုပ်ႈ ၶေႃႈယႂ်ႇ 4 ၶေႃႈလဵၵ်ႉ 13 ၼႆႉၼေႃႈ။ မၼ်းလၢတ်ႈဝႃႈ ၼႂ်းဝၼ်းမိူဝ်ႈၽုၵ်ႈ တၵ်းပဵၼ်မႃးၸိူင်ႉၼင်ႇႁိုဝ် သူယင်းဢမ်ႇႁူႉဝႃႈ။ ဢသၢၵ်ႈသူၼႆႉ ပဵၼ်ၸိူင်ႉၼင်ႇႁိုဝ်ဝႃႈ။ မၼ်းပဵၼ်ၸိူင်ႉၼင်ႇ မွၵ်ႇၵုမ်ႈ ဢၼ်ပေႃႇပဵၼ်မႃး ၵမ်းဢွၼ်ႇၼိုင်ႈၵူၺ်းၼၼ်ႉလႄႈ သမ်ႉႁၢႆလႆၵႂႃႇၼၼ်ႉဢေႃႈ ၼႆဝႃႈ။ ဢသၢၵ်ႈၵူၼ်းႁဝ်းၼေႃႈ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈ ၶႂ်ႈလၢတ်ႈၸိူင်ႉၼႆၵေႃႈ ဢမ်ႇၸႂ်ႈလႄႈဝႃႈ ပဵၼ်ဢမင်ႇၵလႃႇၸိူင်ႉၼႆၵေႃႈ ဢမ်ႇၸႂ်ႈၼေႃႈ။ ပေႃးဝႃႈလၢတ်ႈလွင်ႈတၢင်းတၢႆၼႆ ၵူၼ်းႁဝ်းၵူႈၵေႃႉၵေႃႈ လႆႈၵူဝ်ႁႄၵၼ်၊ ဢမ်ႇမီးၽႂ်လေႃႇ တီႈၶႂ်ႈတၢႆ ဢမ်ႇၸႂ်ႈၶႃႈႁိုဝ်။ ပီႈၼွင်ႉႁဝ်းၶဝ် ၶႂ်ႈလႆႈမီးဢသၢၵ်ႈယိုၼ်းယၢဝ်း ဢမ်ႇၸႂ်ႈၶႃႈၼႄႇ။ ႁဝ်းၶႃႈၵေႃႈ ၵူဝ်ႁႄလွင်ႈတၢင်းတၢႆမိူၼ်ၵၼ်။ ၵူၺ်းၵႃႈ ၼႂ်းၵျၢမ်းလိၵ်ႈဢၼ်ၼႆႉ လၢတ်ႈဝႃႈၼေႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ တေပဵၼ်မႃးဢီႈသင်ၼႆ ႁဝ်းၶႃႈဢမ်ႇႁူႉလႆႈၼႆဝႃႈၼေႃႈ။ မၼ်းၵေႃႈၸႂ်ႈတႄႉ ဢမ်ႇၸႂ်ႈၶႃႈႁိုဝ်ၼေႃႈ။ မိူဝ်ႈၽုၵ်ႈၼႆႉ ႁဝ်းတေပဵၼ်ၸိူင်ႉႁိုဝ် ႁဝ်းၵႂႃႇၵႃႈလႂ် ႁဝ်းပဵၼ်မႃးဢီႈသင် ဢၼ်ဝႃႈၼႆႉ ႁဝ်းၶႃႈၵေႃႈဢမ်ႇႁူႉလႆႈၼေႃႈ။ ဢသၢၵ်ႈၶွင်ၵူၼ်းႁဝ်းၼႆႉ မၼ်းမိူၼ်မွၵ်ႇၵုမ်ႈဝႃႈၼႃႇ ပီႈၼွင်ႉႁဝ်းၶဝ်။ တီႈၼႂ်းၵျၢမ်းလိၵ်ႈၼႆႉ လၢတ်ႈဝႃႈ မၼ်းမိူၼ်မွၵ်ႇၵုမ်ႈ။ မွၵ်ႇၵုမ်ႈဢၼ်ၼေႃႈၼႆႉ ၸွင်ႇမၼ်းမီးၵူႈၶၢဝ်းယၢမ်းၶႃႈၼႄႇ ပီႈၼွင်ႉႁဝ်းၶဝ်ၼေႃႈ။ ၸွမ်းၼင်ႇတီႈႁဝ်းႁၼ်ယူႇ မွၵ်ႇၵုမ်ႈယူႇၼိူဝ်တဝ်ႈတွင်ႉၽႃႉၼႆႉၼေႃႈ မၼ်းၵေႃႈၵမ်းဢွၼ်ႇၵူၺ်း မၼ်းတီႈမၼ်းၶိုၼ်ႈမႃးမီးၼၼ်ႉ သင်ဝႃႈပေႃးမီးလူမ်းပတ်ႉမၼ်းၵႂႃႇၼႆၵေႃႈ မၼ်းၵေႃႈႁၢႆလၢႆၵႂႃႇပႅတ်ႈၼေႃႈ မွၵ်ႇၵုမ်ႈ။ ၵွပ်ႈပိူဝ်ႈၸိူင်ႉၼႆ ၽဝဢသၢၵ်ႈၶွင်ႁဝ်းၼႆႉၵေႃႈ မၼ်းၵေႃႈမိူၼ်မွၵ်ႇၵုမ်ႈၼႆဝႃႈၼေႃႈ မၼ်းၵေႃႈၸၢင်ႈႁၢႆလၢႆၵႂႃႇၼႆ။ မၼ်းၵေႃႈတေႁၢႆလၢႆမိူဝ်ႈလႂ်ၼႆ ႁဝ်းၶႃႈၵေႃႈဢမ်ႇႁူႉ။ မိူဝ်ႈၽုၵ်ႈႁႃႉ မိူဝ်ႈႁိုဝ်းႁႃႉ ၵၢင်ၶမ်ႈႁႃႉ မိူဝ်ႈလဵဝ်ႁႃႉ ထႅင်ႈ 1 ၸူဝ်ႈမူင်းၼႆ 2 ၸူဝ်ႈမူင်းၼႆ ႁဝ်းၶႃႈၵေႃႈဢမ်ႇႁူႉ။ ၵွပ်ႈပိူဝ်ႈႁဝ်းၶႃႈဢမ်ႇႁူႉလႆႈၼၼ်ႉၼႃႇ ပေႃးဝႃႈႁဝ်းတၢႆၵႂႃႇယဝ်ႉၼႆ မၼ်းၵေႃႈဢမ်ႇယဝ်ႉလႆႈ ဢမ်ႇယဝ်ႉၵႂႃႇၵမ်းလဵဝ်ၼေႃႈ ပီႈၼွင်ႉႁဝ်းၶဝ်။ ၸၢတ်ႈၼႃႈ တီႈသဵၼ်ႈတၢင်းတီႈႁဝ်းၶႃႈတေလႆႈပႆၵႂႃႇထႅင်ႈၼၼ်ႉ မၼ်းၵေႃႈမီးထႅင်ႈၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈၶႃႈ ၶႂ်ႈလၢတ်ႈၼႄ ၶၢဝ်ႇငၢဝ်းတၢင်းသိုၵ်းၵဵဝ်ႇမိူဝ်ႈၼႆႉ လွင်ႈဢီႈသင်ၼႆ မၼ်းမီးၵူၼ်းဢၼ်တေလႆႈၸွႆႈထႅမ်ႁဝ်း တီႈ တွၼ်ႈတႃႇၸၢတ်ႈၼႃႈ တီႈႁဝ်းတေလႆႈပႆၵႂႃႇ တီႈႁဝ်းတေလႆႈၵႂႃႇယူႇၼၼ်ႉၼေႃႈ။ ဢၼ်ၼႆႉပဵၼ်ၽြႃးၼႆႉ ပဵၼ်ၽြႃးပဵၼ်ၸဝ်ႈၼႆႉၼေႃႈ ပဵၼ်ၽြႃးပဵၼ်ၸဝ်ႈၶႃႈ ၶႂ်ႈလႆႈၵပ်းသိုပ်ႇပၼ်လွင်ႈၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉၶႃႈဢေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈႁဝ်းဝူၼ်ႉတူၺ်းၶိုၼ်း မၼ်းသမ်ႉၵပ်းၵၢႆႇၵၼ်တင်းႁဝ်းဢီႈသင်လႃႇၼေႃႈ။ ဢၼ်ၼၼ်ႉမၼ်းပဵၼ်သႃႇသၼႃႇ ပဵၼ်ၶွင်ၶရိတ်ႉယၢၼ်ႇၵူၺ်း ဢမ်ႇၸႂ်ႈႁိုဝ်ၼႆ ပၢင်ပွၵ်ႈႁဝ်းၵေႃႈတေဝူၼ်ႉမႅၼ်ႈၸိူင်ႉၼႆၵူၺ်းၵႃႈ မၼ်းဢမ်ႇၸႂ်ႈၶႃႈၼေႃႈ။ ၽြႃးပဵၼ်ၸဝ်ႈဢၼ်ဝႃႈၼၼ်ႉ ပဵၼ်ၸဝ်ႈဢၼ်တီႈသၢင်ႈႁဝ်းမႃး ပဵၼ်ၸဝ်ႈဢၼ်တီႈ မိူဝ်ႈဢမ်ႇပႆႇမီးဢီႈသင်ၼႆၵေႃႈ ၽြႃးပဵၼ်ၸဝ်ႈၼႆႉ မီးဢွၼ်တၢင်းသုတ်းလႄႈ ႁဝ်းၶႃႈၸိူဝ်းၼၼ်ႉ လႄႈ ၼင်လိၼ်မိူင်းၸိူဝ်းၼႆႉ ၵူႈၸိူဝ်ႉၵူႈမဵဝ်း တီႈဢၼ်မီးၼႂ်းမိူင်းၵူၼ်းယူႇၼႆႉၼေႃႈ တူဝ်သတ်းတင်းလၢႆ တီႈလွႆ တီႈယူႇတီႈသဝ်း ၵူႈၸိူဝ်ႉၵူႈမဵဝ်း တူၼ်ႈမႆႉတူၼ်ႈတွၵ်ႇၸိူဝ်းၼၼ်ႉ ပဵၼ်ႁွႆးမိုဝ်းမၼ်းၸဝ်ႈ တီႈမၼ်းၸဝ်ႈၽၼ်းသၢင်ႈမႃးၼႆၼေႃႈ။ ႁဝ်းၶႃႈၵေႃႈ ၶႂ်ႈလႆႈလၢတ်ႈၼႄလွင်ႈဢၼ်ၼႆႉၼႃႇ။ ၵွပ်ႈၼႆလႄႈ ၼင်ႇႁိုဝ်ႁဝ်းၶႃႈ တေလႆႈပူၼ်ႉလွတ်ႈလွင်ႈဢၼ်တီႈ ဢၼ်ၼၼ်ႉၵႂႃႇၼႆ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼေႃႈ။ ၼင်ႇႁိုဝ်ႁဝ်းတေပူၼ်ႉလွတ်ႈလႆႈၵႂႃႇ လွင်ႈဢၼ်တီႈဢၼ်ဢမ်ႇလီၼေႃႈ တီႈဢၼ်မိူင်းငရၢႆးၼေႃႈ တီႈဢၼ်ႁဝ်းဢမ်ႇလႆႈႁဵတ်းၵၢၼ်လီၵုသူဝ်ႇၼႆႉ ပေႃးၸၢတ်ႈၼႃႈမႃး ႁဝ်းသမ်ႉတေၵႂႃႇၵႃႈလႂ်ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼင်ႇႁိုဝ်ႁဝ်းတေပူၼ်ႉလွတ်ႈၵႂႃႇ လွင်ႈမိူင်းငရၢႆးၼေႃႈ။ မိူင်းငရၢႆးဢၼ်ဝႃႈၼႆႉ မၼ်းၵေႃႈမီးၵူႈၽႃႇသႃႇၼေႃႈ ၵူႈၽႃႇသႃႇမၼ်းၵေႃႈမီးမိူင်းငရၢႆး။ တႄႇဝႃႈ ၼင်ႇႁိုဝ်ႁဝ်းတေပူၼ်ႉလွတ်ႈ လွင်ႈမိူင်းငရၢႆးဢၼ်ၼႆႉ ႁဝ်းတေလႆႈႁဵတ်းၸိူင်ႉႁိုဝ် ႁဝ်း မၼ်းမီးယူႇသဵၼ်ႈတၢင်းဢွၵ်ႇ တွၼ်ႈတႃႇႁဝ်းၶႃႈဢေႃႈ ပီႈၼွင်ႉႁဝ်းၶဝ်ၼေႃႈ။ သဵၼ်ႈတၢင်းဢွၵ်ႇဢၼ်ၼႆႉၵေႃႈ ပဵၼ်ဢီႈသင်ၼႆၼေႃႈ။ သဵၼ်ႈတၢင်းဢွၵ်ႇဢၼ်ၼႆႉၵေႃႈ ပဵၼ်ဢီႈသင်ၼႆ ၼႂ်းၵျၢမ်းယေႃးႁၢၼ်ႇ ၶေႃႈယႂ်ႇ 3 ၶေႃႈလဵၵ်ႉ 16 ၼႆႉၼေႃႈ ၶႃႈတေဢၢၼ်ႇၼႄပီႈၼွင်ႉႁဝ်းၶဝ်ဝႃႈၼႆ လွင်ႈမၼ်းသမ်ႉ ၽြႃးပဵၼ်ၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆ ၼႃႇလူင်လၢင် ထၢၼ်ႈပေႃးၸုၼ်းပႅတ်ႈလုၵ်ႈၸၢႆးၵေႃႉလဵဝ် ဢၼ်မၼ်းၸဝ်ႈမီးၼၼ်ႉ ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ယုမ်ႇမၢတ်ႈမၼ်းၸဝ်ႈ ၵူႈၵေႃႉၵူႈၵူၼ်း တၵ်းဢမ်ႇလႆႈႁွတ်ႈထိုင် တၢင်းလူႉတၢင်းလႅဝ်လႄႈ တၵ်းလႆႈဢသၢၵ်ႈထႃႇဝရႃႉၼၼ်ႉဢေႃႈ ၼႆဝႃႈ။ ၽြႃးပဵၼ်ၸဝ်ႈ ပွႆႇၸဝ်ႈလုၵ်ႈၸဝ်ႈမႃးၼႂ်းလေႃးၵႃႉၼႆႉ ႁႂ်ႈလႆႈၸီႇယၢင်ႇဢပျတ်ႈ တီႈၵူၼ်းလေႃးၵီႇတင်းလၢႆ ဢမ်ႇၸႂ်ႈပွႆႇၸဝ်ႈမႃး ႁႂ်ႈၶဝ်လႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်လူၺ်ႈမၼ်းၸဝ်ႈၼၼ်ႉဢေႃႈ ၼႆဝႃႈ။ ၼင်ႇႁိုဝ်ႁဝ်းၶႃႈတေလႆႈပူၼ်ႉလွတ်ႈလွင်ႈဢၼ်ၼႆႉၼႆ ႁဝ်းလူဝ်ႇလႆႈမီးၵူၼ်းၵႄႇၶျွတ်ႈ ဢမ်ႇၸႂ်ႈၶႃႈႁိုဝ် ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၸိူင်ႉၼႆဢႃႈ ၽြႃးပဵၼ်ၸဝ်ႈ ပွႆႇၸဝ်ႈလုၵ်ႈၸဝ်ႈ ၸဝ်ႈယေႇသုၼႆႉ လႆႈလူင်းမႃးတီႈၼႂ်းမိူင်းၵူၼ်းၼႆႉၼေႃႈ၊ တီႈဢၼ်တေလႆႈမႃးၵႄႇၶျွတ်ႈဢဝ်ႁဝ်းၶႃႈၼႆႉၼေႃႈ၊ တေလႆႈလူင်းမႃးၼႂ်းမိူင်းၵူၼ်း တေလႆႈၵိူတ်ႇလဵင်ႉမႃးၼႂ်းမိူင်းၵူၼ်းၼႆႉၼေႃႈ။ ႁဝ်းၶႃႈဢမ်ႇႁူႉၸၵ်းမၼ်းၸဝ်ႈ ၵူၺ်းၵႃႈ မၼ်းၸဝ်ႈႁူႉၸၵ်းႁဝ်းၶႃႈၵူႈၵေႃႉၼႆဝႃႈ။ ၵွပ်ႈပိူဝ်ႈမၼ်းၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆၼႆဝႃႈၼေႃႈ။ မၼ်းၸဝ်ႈႁၵ်ႉၵူၼ်းလေႃးၵီႇတင်းလၢႆ။ လေႃးၵီႇဢၼ်ဝႃႈၼႆႉ ပဵၼ်လေႃးၵႃႉတီႈႁဝ်းၶႃႈယူႇၼႂ်းမိူဝ်ႈလဵဝ်ၼႆႉၼေႃႈ။ ဢမ်ႇၸႂ်ႈလႄႈဝႃႈႁၵ်ႉၵူၼ်းၶရိတ်ႉယၢၼ်ႇၵူၺ်းၼေႃႈ၊ ဢမ်ႇၸႂ်ႈလႄႈဝႃႈႁၵ်ႉၵူၼ်းၵေႃႉၼႆႉၵေႃႉၼႆႉၵူၺ်း မၼ်းဢမ်ႇၸႂ်ႈၶႃႈ။ မၼ်းၸဝ်ႈၵေႃႈႁၵ်ႉၵူၼ်းႁဝ်းၵူႈၵေႃႉၼေႃႈ၊ ၵူၼ်းႁဝ်းၵူႈၵေႃႉ တီႈႁဝ်းၶႃႈယူႇတီႈၼႂ်းမိူင်းၵူၼ်းၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ မိူဝ်ႈလဵဝ် မၼ်းၸဝ်ႈၼႆႉၵေႃႈ ပွႆႇၸဝ်ႈႁႂ်ႈလုၵ်ႈၸဝ်ႈ ၸဝ်ႈယေႇသုၼေႃႈ တေလႆႈလူင်းမႃးၵႄႇၶျွတ်ႈဢဝ်ႁဝ်းၶႃႈ တီႈၼႂ်းမိူင်းၵူၼ်းၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ဝႃႈႁဝ်းတၢႆၵႂႃႇၼႆၼေႃႈ ၵွပ်ႈပိူဝ်ႈဢသၢၵ်ႈတီႈႁဝ်းမီးယူႇမိူဝ်ႈလဵဝ်ၼႆႉ မၼ်းၵေႃႈမၼ်ႈၵေႃႈ မၼ်းၸဝ်ႈထႃႇဝရႃႉၼေႃႈ။ ထၢင်ႇဝႃႈႁဝ်းၶႂ်ႈလႆႈဢသၢၵ်ႈထႃႇဝရႃႉၼႆ ဢသၢၵ်ႈထႃႇဝရႃႉၼႆႉ မီးတီႈၽႂ်ၼႆ မီးတီႈၸဝ်ႈယေႇသု သိဝ်ႇလဵဝ်ပႃးလဵဝ်ၵူၺ်းဢေႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈႁဝ်းလႆႈၸဝ်ႈယေႇသု ပေႃးဝႃႈႁဝ်းလႆႈၸဝ်ႈယေႇသုယဝ်ႉၼႆ ႁဝ်းလႆႈဢသၢၵ်ႈထႃႇဝရႃႉၽြႃးၼႆဝႃႈ ႁဝ်းလႆႈဢသၢၵ်ႈထႃႇဝရႃႉ။ ထႃႇဝရႃႉဢၼ်ဝႃႈၼႆႉ မၼ်းဢမ်ႇၸၢင်ႈလူႉလႅဝ်လႆႈၶႃႈ ပီႈၼွင်ႉႁဝ်းၶဝ်။ မၼ်းဢမ်ႇၸၢင်ႈလူႉသုမ်းလႆႈ မၼ်းဢမ်ႇၸၢင်ႈလူႉလႅဝ်လႆႈ မၼ်းမၼ်ႈၵိုမ်းယူႇ တေႃႇၸူဝ်ႈဢသၢၵ်ႈ တေႃႇၸူဝ်ႈသုတ်းပၢၼ်ၼေႃႈ ဢသၢၵ်ႈဢၼ်ၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆ လွင်ႈတၢင်းတၢႆၼႆႉ ႁဝ်းၶႃႈၵေႃႈဢမ်ႇႁူႉလႆႈ။ ၵွပ်ႈပိူဝ်ႈၸိူင်ႉၼႆ ၸၢတ်ႈၼႃႈဢၼ်ဝႃႈၼႆႉ တေပဵၼ်မႃးဢီႈသင် ႁဝ်းၵေႃႈဢမ်ႇႁူႉ ဢမ်ႇၸႂ်ႈၼႄႇ။ ၵူၺ်းၵႃႈဝႃႈ ပေႃးဝႃႈႁဝ်းတူၺ်းလွင်ႈတၢင်းၵျၢင်ႉၵမ်ၶွင်ႁဝ်းၵူၺ်း ႁဝ်းၵေႃႈ ၶႃႈၵေႃႈၵျၢင်ႉၵမ်ဢမ်ႇလႆႈၼေႃႈ၊ ႁဝ်းၶႃႈၵေႃႈၵျၢင်ႉၵမ်ဢမ်ႇလႆႈသေၵေႃႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵွပ်ႈပိူဝ်ႈႁဝ်းၵျၢင်ႉၵမ်ဢမ်ႇလႆႈလႄႈ ႁဝ်းၶႃႈသမ်ႉတေႁွတ်ႈၵႃႈလႂ်လႃႇ ၸၢတ်ႈၼႃႈၼႆႉ သင်ဝႃႈႁဝ်းတၢႆၵႂႃႇၼႆၼေႃႈ။ ဢမ်ႇၸႂ်ႈလႄႈဝႃႈ မိူဝ်ႈႁဝ်းထဝ်ႈသေၵေႃႈ ႁဝ်းလႆႈႁဵတ်းၵၢၼ်လီၵုသူဝ်ႇၼမ်ၼႃႇလႄႈ ႁဝ်းတေလႆႈတၢႆၸိူင်ႉၼႆၵေႃႈ ဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ သင်ဝႃႈႁဝ်းတၢႆၵႂႃႇမိူဝ်ႈလႂ်သေဢမ်ႇဝႃႈၼေႃႈ သင်ဝႃႈႁဝ်းႁူႉဝႆႉ ဢေႃႈ ၵွပ်ႈပိူဝ်ႈႁဝ်းၵျၢင်ႉၵမ် တၢင်းၵျၢင်ႉၵမ်ႁဝ်းၶႃႈ ဢမ်ႇလႆႈတဵမ်ထူၼ်ႈလႄႈ ႁဝ်းလူဝ်ႇလႆႈယွမ်းႁပ်ႉ ၵူၼ်းဢၼ်တေၸွႆႈထႅမ်ႁဝ်း ၼင်ႇႁိုဝ်ပူၼ်ႉလွတ်ႈလႆႈၵႂႃႇ လွင်ႈဝူတ်ႈဢပျတ်ႈ လွင်ႈဢၼ်တီႈၼႂ်းမိူင်းငရၢႆးဢၼ်ၼႆႉၼေႃႈ ႁဝ်းလူဝ်ႇလႆႈမီးၵူၼ်းၼိုင်ႈၵေႃႉ တေၸွႆႈထႅမ်ႁဝ်းၶႃႈ ဢမ်ႇၸႂ်ႈၶႃႈႁိုဝ်။ ၵူၼ်းၵေႃႉၼႆႉၵေႃႈ ပဵၼ်ၸဝ်ႈယေႇသုၼႆၶႃႈဢေႃႈၼေႃႈ ပီႈၼွင်ႉႁဝ်းၶဝ်။ ၸဝ်ႈယေႇသုလႆႈၵျွႉလူင်းမႃးၼႂ်းလေႃးၵႃႉၼႆႉ လႆႈမႃးၵႄႇၶျွတ်ႈဢဝ်ႁဝ်းၶႃႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈၵူႈၵေႃႉၼေႃႈ။ လႆႈၶၢမ်ႇသုၼ်ဢသၢၵ်ႈသေ လႆႈမႃးၶၢမ်ႇတၢႆၼိူဝ်သဝ်လၵ်းဝႃးမိုဝ်းၼေႃႈ။ လႆႈလၢင်ႉဢဝ်ပႅတ်ႈဝူတ်ႈဢပျတ်ႈႁဝ်းၶႃႈ လႆႈသိုဝ်ႉဢဝ်ႁဝ်း တင်းလိူတ်ႈမျၢတ်ႈမၼ်းၸဝ်ႈသေၵေႃႈ ႁႂ်ႈလႆႈပူၼ်ႉလွတ်ႈၵႂႃႇတီႈၼႂ်းမိူင်းငရၢႆးၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ပေႃးဝႃႈႁဝ်းယွမ်းႁပ်ႉဢဝ်မၼ်းၸဝ်ႈ တီႈမၼ်းၸဝ်ႈႁဵတ်းပၼ်ႁဝ်းၶႃႈ ႁဝ်းယုမ်ႇမၢတ်ႈလွင်ႈဢၼ်တီႈမၼ်းၸဝ်ႈႁဵတ်းပၼ်ႁဝ်းၶႃႈ တီႈမၼ်းၸဝ်ႈၵႄႇၶျွတ်ႈဢဝ်ႁဝ်းၶႃႈၼႆႉၼႆႉ ႁဝ်းၶႃႈၵေႃႈလႆႈဢသၢၵ်ႈထႃႇဝရႃႉၽြႃးၼႆဝႃႈၼေႃႈ။ ႁဝ်းၶႃႈၵေႃႈလႆႈဢသၢၵ်ႈထႃႇဝရႃႉၼေႃႈ။ ဢသၢၵ်ႈထႃႇဝရႃႉၼႆႉ သင်ဝႃႈႁဝ်းတၢႆၵႂႃႇယဝ်ႉၵေႃႈ မၼ်းတေဢမ်ႇတၢႆလႆႈၼႃႇ။ ၸၢတ်ႈၼႃႈၼႆႉၵေႃႈ ႁဝ်းၵေႃႈမီးဢသၢၵ်ႈယူႇၵႂႃႇထႅင်ႈ တီႈမိူင်းၵၢင်ႁၢဝ် တီႈမိူင်းၶွင်ၽြႃးပဵၼ်ၸဝ်ႈၼေႃႈ။ ႁဝ်းၶႃႈၵေႃႈမီးတီႈယူႇတီႈၼၼ်ႈၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈဢမ်ႇလႆႈႁဵတ်းၵၢၼ်လီၵုသူဝ်ႇၵေႃႈၶႃႈယဝ်ႉ ၸၢတ်ႈၼႆႉဢႃႈ။ ၶႃႈဝႃႈၸိူင်ႉၼႆ ၵၢၼ်လီၵုသူဝ်ႇဢမ်ႇလူဝ်ႇႁဵတ်းၼႆ ၶႃႈဝႃႈၸိူင်ႉၼႆၼေႃႈ။ ႁဝ်းၶႃႈဢမ်ႇလႆႈႁဵတ်းၵၢၼ်လီၵုသူဝ်ႇၵေႃႈၶႃႈယဝ်ႉ ႁဝ်းၶႃႈတၢႆၵႂႃႇလွင်ႈဢသၢၵ်ႈလဵၵ်ႉလဵၵ်ႉၵေႃႈၶႃႈယဝ်ႉ။ သင်ဝႃႈၼိုင်ႈမဵဝ်းၵူၺ်း ပေႃးဝႃႈႁဝ်းႁူႉၸၵ်းၵူၼ်းဢၼ်တေမႃးၵႄႇၶျွတ်ႈဢဝ်ႁဝ်းလႆႈ တီႈၼႂ်းဝူတ်ႈဢပျတ်ႈ တီႈၼႂ်းဝူတ်ႈၵၢမ်ႇဢၼ်ၼႆႉလႄႈ ႁဵတ်းႁႂ်ႈႁဝ်းလႆႈၶိုၼ်ႈႁွတ်ႈတီႈမိူင်းၵၢင်ႁၢဝ် တီႈမိူင်းၽြႃးပဵၼ်ၸဝ်ႈ တီႈမိူင်းၼိမ်သိမ်ဢၼ်ၼႆႉၼႆ ႁဝ်းၵေႃႈလူဝ်ႇလႆႈယွမ်းႁပ်ႉဢဝ်ၸဝ်ႈယေႇသုၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁၵ်ႉႁဝ်းၼေႃႈ ၵူႈၵေႃႉၼေႃႈ။ ဢမ်ႇၸႂ်ႈလႄႈဝႃႈ ၽြႃးပဵၼ်ၸဝ်ႈႁၵ်ႉၵေႃႉၼုၼ်ႉၵေႃႉၼႆႉၵူၺ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈၼႆႉ လီၵႃႈႁိုဝ်လႃႇ ပီႈၼွင်ႉႁဝ်းၶဝ်ၼေႃႈ၊ လီၵႃႈႁိုဝ်။ ပေႃးဝႃႈႁဝ်းၵေႃႈဢမ်ႇတွင်ႈလူဝ်ႇၵျၢင်ႉၵမ်ဢီႈသင်သေၵေႃႈ မၼ်းၸဝ်ႈမႃးၵႄႇၶျွတ်ႈဢဝ်ႁဝ်းၶႃႈ။ မၼ်းၸဝ်ႈမႃးၵႄႈၶျွတ်ႈဢဝ်ႁဝ်းၶႃႈ ၼင်ႇႁိုဝ်ႁဝ်းၶႃႈတေလႆႈႁွတ်ႈတီႈမိူင်းၵၢင်ႁၢဝ် တီႈမိူင်းမၼ်းၸဝ်ႈၼေႃႈ။ မၼ်းၸဝ်ႈၽၢၼ်ႇသၢင်းမႃးႁဝ်းႁဵတ်းသေဢမ်ႇၵႃးၼေႃႈ တီႈၸမ်ႉဝႃႈႁဝ်းၶႃႈဢမ်ႇလီ ႁဝ်းၶႃႈႁဵတ်းဢပျတ်ႈ ႁဝ်းၶႃႈႁဵတ်းလၢႆၸိူဝ်ႉလၢႆမဵဝ်း ႁဝ်းၶႃႈဢမ်ႇႁဵတ်းတဵမ်ထူၼ်ႈသေတႃႉၵေႃႈ ၽြႃးပဵၼ်ၸဝ်ႈၼႆႉ တိုၼ်းႁၵ်ႉႁဝ်းၶႃႈယူႇၵူႈမိူဝ်ႈၵူႈဝၼ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၶႂ်ႈပၼ်ႁႅင်းၸဝ်ႈပီႈၼွင်ႉႁဝ်းၶဝ် မိူဝ်ႈလဵဝ် ၵူၼ်းဢၼ်တေႁူႉၸၵ်းၽြႃးပဵၼ်ၸဝ်ႈၵေႃႈၶႃႈယဝ်ႉ ဢမ်ႇႁူႉၸၵ်းၵေႃႈၶႃႈယဝ်ႉၼေႃႈ ၶႃႈလႆႈပၼ်ႁႅင်းၸဝ်ႈၼေႃႈ။ ပေႃးဝႃႈၸၢတ်ႈပၢၼ်ၶွင်သူ ပေႃးဝႃႈသူမီးပၼ်ႁႃလၢႆၸိူဝ်ႉလၢႆမဵဝ်း လွင်ႈၼႃႈႁိူၼ်းတႃယေးႁႃႉၼေႃႈ လွင်ႈၼႃႈၵၢၼ်တႃငၢၼ်းၼႆႉၼေႃႈ လွင်ႈပျႃႉသၼႃႇဢီႈသင်သေဢမ်ႇဝႃႈ ၶႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၸိမ်းတူၺ်းသေယဝ်ႉၵေႃႈ ႁွင်ႉတူၺ်းၽြႃးပဵၼ်ၸဝ်ႈၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁၵ်ႉသူၼႃႇၼေႃႈ။ ႁၵ်ႉဢၼ်ဝႃႈၼႆႉ ဢမ်ႇၸႂ်ႈလႄႈဝႃႈ ႁဝ်းႁၵ်ႉသူၼႃႇ ႁၵ်ႉသူၼႃႇ လၢတ်ႈဢွၵ်ႇမႃးငၢႆႈငၢႆႈ တီႈၼေႃႈ သူပ်းတီႈမၼ်းမိူၼ်တီႈတၢင်းႁၵ်ႉၵူၼ်းႁဝ်းၼႆႉ ဢမ်ႇၸႂ်ႈၶႃႈ။ တၢင်းႁၵ်ႉၵႃႈတီႈလုၵ်ႈ ၵႃႈတီႈၽြႃးပဵၼ်ၸဝ်ႈမႃးၼႆႉ ပဵၼ်တၢင်းႁၵ်ႉဢၼ်တီႈမၼ်ႈၵိုမ်းၵူႈၶၢဝ်းယၢမ်း ပဵၼ်တၢင်းႁၵ်ႉမဵတ်ႉတႃႇၵရုၼႃႇ တီႈၸႅတ်ႈၸၢင်ႇၼေႃႈ တီႈမၼ်ႈမႅၼ်ႈ လိူဝ်တီႈသုတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆၶႃႈ ၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ် တီႈတၢင်းႁၵ်ႉဢၼ်တီႈႁဝ်းႁႃယူႇၼႆႉ ပဵၼ်တၢင်းႁၵ်ႉၵူၼ်း ဢမ်ႇၸႂ်ႈၶႃႈၼႄႇ။ ၵူၼ်းၵူႈၵေႃႉ ႁဝ်းၶႃႈၵေႃႈၶႂ်ႈလႆႈတၢင်းႁၵ်ႉ ၵေႃႉၼႆႉၵေႃႈႁၵ်ႉႁဝ်း ၵေႃႉၼႆႉၵေႃႈႁၵ်ႉႁဝ်း ၸိူင်ႉၼႆ ၵူႈၵေႃႉႁဝ်းၵေႃႈၶႂ်ႈလႆႈတၢင်းႁၵ်ႉ ဢမ်ႇၸႂ်ႈ။ ၵူၺ်းၵႃႈဝႃႈ တၢင်းႁၵ်ႉၵူၼ်းႁဝ်းၼႆႉ မၼ်းဢမ်ႇမၼ်ႈၵိုမ်းၼႃႇ ပီႈၼွင်ႉႁဝ်းၶဝ် မၼ်းဢမ်ႇမၼ်ႈၵိုမ်းတႄႉတႄႉ မၼ်းၵေႃႈလႆႈလူႉလႅဝ်ၵႂႃႇ ႁၢႆလၢႆၵႂႃႇငၢႆႈၼေႃႈ။ ၵူၺ်းၵႃႈဝႃႈ ၵူၼ်းဢၼ်တီႈႁၵ်ႉႁဝ်းယူႇၵူႈၶၢဝ်းယၢမ်းလႄႈ ဢမ်ႇယၢမ်ႈဢဝ်တၢင်းၽိတ်းႁဝ်းသေပွၵ်ႈ ၶႂ်ႈလႆႈၵႄႈၶျွတ်ႈဢဝ်ႁဝ်းၶႃႈသေဢမ်ႇၵႃးၼေႃႈ လႆႈၶၢမ်ႇမႃးတၢႆ ၸုၼ်ဢသၢၵ်ႈတွၼ်ႈတႃႇႁဝ်းၶႃႈသေဢမ်ႇၵႃးၼေႃႈ။ တေႃႇထိုင်မိူဝ်ႈလဵဝ် တီႈဢၼ်ႁဝ်းထူပ်းႁၼ်ယူႇ ၽၢၼ်ႇႁႃလၢႆၸိူဝ်ႉလၢႆမဵဝ်းယူႇၼၼ်ႉၵေႃႈ မၼ်းၸဝ်ႈတိုၵ်ႉၶႂ်ႈလႆႈၵႄႈၶျွတ်ႈႁဝ်းၶႃႈ မၼ်းၸဝ်ႈတိုၵ်ႉၶႂ်ႈလႆႈၸွႆႈထႅမ်ႁဝ်းၶႃႈယူႇၼၼ်ႉၵေႃႈ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈၼႆၶႃႈဢေႃႈၼေႃႈ ပဵၼ်ၸဝ်ႈယေႇသု ပဵၼ်ၽြႃးပဵၼ်ၸဝ်ႈၼႆၶႃႈဢေႃႈၶႃႈ။ ၵေႃႈၶႂ်ႈလႆႈၵပ်းသိုပ်ႇပၼ်ပီႈၼွင်ႉႁဝ်းၶဝ်လႄႈ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈပီႈၼွင်ႉႁဝ်းၶဝ် ႁွတ်ႈတီႈယၢပ်ႇတီႈသုတ်း တီႈၽၢၼ်ႇႁႃတီႈသုတ်းၼႆႉ ၶႃႈၶႂ်ႈလႆႈၶုၵ်းၸႂ်လႆႈၽြႃးပဵၼ်ၸဝ်ႈၶႃႈဢေႃႈ။ သူႁူႉၸၵ်း သူၸဝ်ႈႁူႉၸၵ်း ဢမ်ႇႁူႉၸၵ်းၽြႃးပဵၼ်ၸဝ်ႈၵေႃႈၶႃႈယဝ်ႉၼေႃႈ။ ၸဝ်ႈယေႇသုၼႆႉၼေႃႈ မိူဝ်ႈသူမီးၽၢၼ်ႇႁႃလၢႆၸိူဝ်ႉလၢႆမဵဝ်းၼႆႉ သူၸဝ်ႈတိူင်ႇလၢတ်ႈလႆႈၵူႈၵေႃႉၶႃႈဢေႃႈ။ ယွၼ်းတၢင်းၸွႆႈထႅမ်လႆႈၵူႈၵေႃႉၶႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁူႉၸၵ်းသူၸဝ်ႈၵူႈၵေႃႉလႄႈ ၽြႃးပဵၼ်ၸဝ်ႈၶႂ်ႈလႆႈၸွႆႈထႅမ်သူယူႇၵူႈၶၢဝ်းယၢမ်းၼႆၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႆႉၵႃႈၶၼ်ၼႃႇသေယဝ်ႉၵေႃႈ လႆႈမႃးၵႄႈၶျွတ်ႈဢဝ်ႁဝ်းၶႃႈ တီႈၼေႃးလေႃးၵၼႆႉၼေႃႈ။ လႆႈမႃးၶၢမ်ႇသုမ်းဢသၢပ်ႇ လႆႈမႃးၶၢမ်ႇတၢႆတွၼ်ႈတႃႇႁဝ်းၶႃႈ လႆႈမႃးၵႄႈၶျွတ်ႈဢဝ်ႁဝ်းၶႃႈၼေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈဝႆႉၵႃႈၶၼ်ႁဝ်းၶႃႈၵူႈၵေႃႉၼႃႇၼေႃႈ။ ၽြႃးပဵၼ်ၸဝ်ႈၵူဝ်ႁဝ်းၶႃႈၼႆႉ လႆႈႁွတ်ႈၵႂႃႇတီႈတၢင်းလူႉတၢင်းလႅဝ်ၼေႃႈ။ ၵူဝ်ႁဝ်းၶႃႈၼႆႉ လႆႈတူၵ်းတီႈမိူင်းငရၢႆးၼေႃႈ တီႈၽြႃးပဵၼ်ၸဝ်ႈဢမ်ႇၶႂ်ႈလႆႈႁၼ်ႁဝ်းၶႃႈတူၵ်းတီႈၼၼ်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈႁၵ်ႉႁဝ်းၶႃႈၼႃႇ။ ၽြႃးပဵၼ်ၸဝ်ႈ ၶႂ်ႈလႆႈလုမ်းလႃးႁဝ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ မၼ်းၸဝ်ႈၼႆႉၵေႃႈ လႆႈလူင်းမႃးသေယဝ်ႉၵေႃႈ ၵႄႈၶျွတ်ႈဢဝ်ႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈ ပေႃးဝႃႈႁဝ်းယုမ်ႇမၢတ်ႈဢဝ်လွင်ႈဢၼ်ၼႆႉ ႁဝ်းယွမ်းႁပ်ႉဢဝ်လွင်ႈၸဝ်ႈယေႇသုဢၼ်ၼႆႉ ႁဝ်းၶႃႈၵေႃႈလႆႈဢသၢၵ်ႈထႃႇဝရၼႆဝႃႈၼႃႇ။ ဢသၢၵ်ႈထႃႇဝရဢၼ်ၼႆႉၵေႃႈ မၼ်းၵေႃႈမီးတီႈၸဝ်ႈယေႇသုၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးၵူၼ်းဢၼ်တီႈႁဝ်းၶႃႈတီႈ ပေႃးဝႃႈႁဝ်းၶႃႈဢမ်ႇလႆႈဢသၢၵ်ႈထႃႇဝရ ပေႃးဝႃႈႁဝ်းဢမ်ႇလႆႈၸဝ်ႈယေႇသုၼႆ ဢသၢၵ်ႈဢၼ်ၼႆႉၵေႃႈ ႁဝ်းၶႃႈၵေႃႈဢမ်ႇလႆႈၼႆၼေႃႈ။ ဢသၢၵ်ႈဢၼ်ဝႃႈၼႆႉ မီးတီႈၸဝ်ႈယေႇသုၼႆၼေႃႈ။ ပေႃးဝႃႈႁဝ်းယွမ်းႁပ်ႉယုမ်ႇမၢတ်ႈဢဝ်ၸဝ်ႈယေႇသုၵေႃႈ ႁဝ်းလႆႈဢသၢၵ်ႈထႃႇဝရၼႆၼေႃႈၼေႃႈ။ ၶႃႈၵေႃႈၶႂ်ႈလႆႈလၢတ်ႈၼႄလွင်ႈဢၼ်ၼႆႉၼေႃႈ။ ၵူၺ်းၵႃႈဝႃႈ ဢမ်ႇၸႂ်ႈလႄႈဝႃႈ သူလူဝ်ႇလႆႈယုမ်ႇၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇၼေႃႈ။ ၵူႈၸိူဝ်ႉၵူႈမဵဝ်းၵေႃႈ ၼႂ်းမိူင်းၵူၼ်းႁဝ်းၼႆႉ ႁဝ်းၵေႃႈမီးလၢႆၸိူဝ်ႉလၢႆမဵဝ်းယူႇ။ တၢင်းယုမ်ႇမၢတ်ႈၽႂ် တၢင်းယုမ်ႇမၢတ်ႈမၼ်း မၼ်းၵေႃႈမီးၵူႈၵေႃႉယူႇ။ ၵူၺ်းၵႃႈဝႃႈ ၶႃႈၶႂ်ႈႁႂ်ႈၸိမ်းတူၺ်းၼေႃႈ မိူဝ်ႈမီးၽၼ်ႁႃ သေၸိူဝ်ႉသေမဵဝ်း လၢႆၸိူဝ်ႉလၢႆမဵဝ်းသေဢမ်ႇဝႃႈ ၽၼ်ႁႃလွင်ႈယၢဝ်းၵႃႈႁိုဝ်ၵေႃႈၶႃႈယဝ်ႉၼေႃႈ ၶႃႈၶႂ်ႈႁႂ်ႈၶုၵ်းၸႂ်လႆႈ ၽြႃးပဵၼ်ၸဝ်ႈ ၸဝ်ႈယေႇသုၼႆၶႃႈဢေႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ယွၼ်းတၢင်းၸွႆႈထႅမ်မၼ်းၸဝ်ႈလႆႈၵူႈၶၢဝ်းယၢမ်း ၵွပ်ႈပိူဝ်ႈမၼ်းၸဝ်ႈႁၵ်ႉႁဝ်းၶႃႈၵူႈၵေႃႉၼႆၼေႃႈ။ ၶႃႈၵေႃႈၶႂ်ႈလၢတ်ႈၼႄလွင်ႈဢၼ်ၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼႆလႄႈ ၶႃႈၶႂ်ႈလႆႈႁေႃးၼႄထႅင်ႈ ၵျၢမ်းလိၵ်ႈထႅင်ႈၼိုင်ႈၵျၢမ်း မၼ်းလၢတ်ႈဝႆႉဝႃႈ 1 ယူဝ်းႁၢၼ်ႇ ၶေႃႈယႂ်ႇ 5 ၶေႃႈလဵၵ်ႉ 11 ၼေႃႈ။ သၢၵ်ႈသေႇၼမ်ႉသမ်ႉ ၽြႃးပဵၼ်ၸဝ်ႈ ပၼ်ဢသၢၵ်ႈထႃႇဝရတီႈႁဝ်းလႄႈ ဢသၢၵ်ႈၼၼ်ႉ မီးၼႂ်းလုၵ်ႈမၼ်းၸဝ်ႈၼၼ်ႉဢေႃႈဝႃႈ။ ၵေႃႉဢၼ်လႆႈလုၵ်ႈၸဝ်ႈၼၼ်ႉ လႆႈဢသၢၵ်ႈဢေႃႈ။ ၵေႃႉဢၼ်ဢမ်ႇလႆႈလုၵ်ႈၽြႃးပဵၼ်ၸဝ်ႈသမ်ႉ ဢမ်ႇလႆႈဢသၢၵ်ႈဢေႃႈ ၼႆဝႃႈ။ ၵႃႈၼႆႉမၼ်းၵေႃႈလၢတ်ႈလွင်ႈဢသၢၵ်ႈမိူၼ်ၵၼ်ၼေႃႈ၊ လၢတ်ႈလွင်ႈဢသၢၵ်ႈမိူၼ်ၵၼ် မိူၼ်တီႈၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇ။ ဢသၢၵ်ႈဢၼ်ၼႆႉ မၼ်းမီးတီႈၸဝ်ႈယေႇသုၼေႃႈ။ ဢသၢၵ်ႈဢၼ်ၼႆႉ မၼ်းမီးတီႈၸဝ်ႈယေႇသု။ သင်ဝႃႈႁဝ်းလႆႈၸဝ်ႈယေႇသုယဝ်ႉၼႆ ႁဝ်းၵေႃႈလႆႈဢသၢၵ်ႈၼႆဝႃႈ၊ ႁဝ်းလႆႈဢသၢၵ်ႈထႃႇဝရၼႆ ႁဝ်းတေဢမ်ႇလႆႈႁွတ်ႈတီႈတၢင်းလူႉတၢင်းလႅဝ်ၼႃႇ ၸၢတ်ႈၼႃႈၼႆႉ။ ဢမ်ႇဝႃႈၸၢတ်ႈၼႃႈ ၸၢတ်ႈၼႆႉၵေႃႈ ၽြႃးပဵၼ်ၸဝ်ႈၸွႆႈထႅမ်ႁဝ်းလႆႈၼေႃႈ။ ၽြႃးပဵၼ်ၸဝ်ႈတီႈလီၸိူင်ႉၼႆ ႁဝ်းတေၵႂႃႇႁႃၵႃႈလႂ်လႃႇ ပီႈၼွင်ႉႁဝ်းၶဝ်။ မၼ်းႁၵ်ႉႁဝ်းၶႃႈၼႃႇ၊ မၼ်းဝႆႉၵႃႈၶၼ်ႁဝ်းၶႃႈၼႃႇ၊ မၼ်းဢမ်ႇယၢမ်ႈႁၼ်တၢင်းၽိတ်းႁဝ်းၶႃႈ။ ႁဝ်းပဵၼ်ၸိူင်ႉႁိုဝ်ၵေႃႈ ၶႃႈယဝ်ႉ မၼ်းပႃးၸႂ်ၼိူဝ်ႁဝ်းၶႃႈလႄႈ မၼ်းၶႂ်ႈလႆႈၸွႆႈထႅမ်ႁဝ်းၶႃႈယူႇၵူႈၶၢဝ်းယၢမ်းၼေႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈၼႆ ဝၼ်းမိူဝ်ႈၼႆႉၼေႃႈ ၶႃႈၵေႃႈၶႂ်ႈလႆႈမႃးပၼ်ႁႅင်းၸႂ်ပီႈၼွင်ႉႁဝ်းၶဝ်ၼေႃႈ။ ၵူၺ်းၵႃႈဝႃႈ ၶႃႈဢမ်ႇလႆႈတဵၵ်းတဵင်ဝႃႈ ၵူႈၵေႃႉလူဝ်ႇလႆႈယုမ်ႇမၢတ်ႈၶႃႈ ဢမ်ႇလႆႈလၢတ်ႈၸိူင်ႉၼႆၼေႃႈ။ ၵူၺ်းၵႃႈ တတ်းသဵၼ်ႈၸႂ်သေယဝ်ႉၵေႃႈ မိူဝ်ႈႁဝ်းၶႃႈမီးပၼ်ႁႃသေယဝ်ႉၵေႃႈ ႁဝ်းၶႃႈၵေႃႈ ႁွင်ႉမၼ်းၸႃႉလႆႈၼႆ ၶႃႈၵေႃႈၶႂ်ႈလႆႈၵပ်းသိုပ်ႇပၼ်ၼေႃႈ။ ၶႃႈၶႂ်ႈလႆႈလၢတ်ႈၼႄ လွင်ႈတၢင်းႁၵ်ႉမဵတ်ႉတႃႇၶွင်ၽြႃးပဵၼ်ၸဝ်ႈလႄႈ လွင်ႈတၢင်းၵႄႇၶျွတ်ႈၶွင်ၽြႃးပဵၼ်ၸဝ်ႈၼေႃႈ ဝၼ်းမိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁႂ်ႈပီႈၼွင်ႉႁဝ်းၶဝ် ယႃႇပေႁႂ်ႈမီးလွင်ႈၵူဝ်ႁႄဢီႈသင်ၼေႃႈ။ တၢင်းတၢႆဢၼ်ဝႃႈၼႆႉ ၽႂ်လႂ်ၵေႃႈ ဢမ်ႇပၢႆႈပူၼ်ႉလွတ်ႈလႆႈၵႂႃႇၼေႃႈ။ ဢမ်ႇဝႃႈ မိူဝ်ႈၼႆႉမိူဝ်ႈၽုၵ်ႈ ဢမ်ႇဝႃႈမိူဝ်းၼႃႈၼေႃႈ ႁဝ်းၶႃႈၵေႃႈတေလႆႈတၢႆသေ ၵေႃႈတေလႆႈၽၢတ်ႇယၢၼ်ၵၼ်ၵႂႃႇ တီႈၼႂ်းမိူင်းၵူၼ်းၼႆႉ ၵူႈၵေႃႉၵူႈၵူၼ်းၼေႃႈ ပေႃးဝႃႈထိုင်ၶၢဝ်းယၢမ်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈဝၢႆးသေႁဝ်းၶႃႈၽၢတ်ႇယၢၼ်ၵႂႃႇ လွင်ႈဢၼ်ၼႆႉယဝ်ႉ ႁဝ်းၶႃႈတေဢမ်ႇယဝ်ႉ ႁဝ်းၶႃႈတေလႆႈၶေႉၶဵင်ႇယင်ႉၸၢတ်ႈၼႃႈဢၼ်ဝႃႈၼႆႉၼေႃႈ။ မၼ်းၵေႃႈမီးတႄႉ ၸၢတ်ႈၼႃႈဢၼ်ဝႃႈၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇလႆႈႁဵတ်းၵၢၼ်လီၵုသူဝ်ႇ ႁဝ်းပဵၼ်သမ်ႉဝႃႈလႆႈႁဵတ်းၵၢၼ်လီၵုသူဝ်ႇၼမ်သေတႃႉၵေႃႈ ႁဝ်းၶႃႈဢမ်ႇလႆႈတဵမ်ထူၼ်ႈၼေႃႈ။ ႁဝ်းၶႃႈ ဢၼ်တီႈႁဝ်းႁဵတ်းၵၢၼ်လီၵုသူဝ်ႇၼႆႉ ဢိၼ်ႇၵူၺ်း ဢၼ်တီႈႁဝ်းဢမ်ႇႁဵတ်းလီၼႆႉ မီးၼမ်လိူဝ်သေတီႈႁဝ်းႁဵတ်းလီၼႆႉ ဢမ်ႇၸႂ်ႈၶႃႈႁိုဝ် ပီႈၼွင်ႉႁဝ်းၵေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၼင်ႇႁိုဝ်ႁဝ်းၶႃႈတေလႆႈႁွတ်ႈတီႈလီၼႆႉ ႁဝ်းၶႃႈၶတ်းၸႂ် ၶတ်းၸႂ် ၶတ်းၸႂ် ၵူၺ်းၵႃႈႁဝ်းၶႃႈဢမ်ႇလႆႈႁဵတ်းတဵမ်ထူၼ်ႈလႆႈ။ ၵွပ်ႈပိူဝ်ႈၸိူင်ႉၼႆ ၽြႃးပဵၼ်ၸဝ်ႈႁၵ်ႉႁဝ်းၼႃႇလူင်လၢင် ၽြႃးပဵၼ်ၸဝ်ႈဢမ်ႇၶႂ်ႈလႆႈႁႂ်ႈၵူၼ်းလေႃးၵီႇႁဝ်းၶႃႈၼႆႉ တေလႆႈႁွတ်ႈတီႈတၢင်းလူႉတၢင်းလႅဝ်လႄႈ မၼ်းၸဝ်ႈၵေႃႈလႆႈပွႆႇ ၸဝ်ႈယေႇသုလႆႈလူင်းမႃးၼႂ်းမိူင်းၵူၼ်းၼႆႉ လႆႈၶၢမ်ႇသုၼ်ႇဢသၢၵ်ႈသေ လႆႈမႃးၶၢမ်ႇတၢႆ တွၼ်ႈတႃႇႁဝ်းၶႃႈ တီႈၼိူဝ်သဝ်လၵ်းဝႃးမိုဝ်းၼေႃႈ။ ဝၢႆးသေ 3 ဝၼ်းယဝ်ႉ မၼ်းၸဝ်ႈလုၵ်ႉၶိုၼ်ႈလိပ်းမႃးၶိုၼ်း လႆႈပဵၼ်ၽြႃးပဵၼ်ၸဝ်ႈမႃးၶိုၼ်း တေႃႇထိုင်ဝၼ်းမိူဝ်ႈၼႆႉလႄႈ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းယွမ်းႁပ်ႉဢဝ်လွင်ႈၸဝ်ႈယေႇသုဢၼ်ၼႆႉ ႁဝ်းၵေႃႈလႆႈဢသၢၵ်ႈထႃႇဝရႃႉၼေႃႈ။ ပေႃးဝႃႈဢသၢၵ်ႈထႃႇဝရႃႉၼႆႉ မီးတီႈၸဝ်ႈယေႇသု သင်ဝႃႈႁဝ်းလႆႈၸဝ်ႈယေႇသုၵူႈၵေႃႉၵေႃႈ ႁဝ်းၶႃႈၵေႃႈလႆႈဢသၢၵ်ႈထႃႇဝရႃႉ လွင်ႈဢၼ်ၼႆႉၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းဢမ်ႇတွင်ႈလူဝ်ႇမႆႈၸႂ် တွၼ်ႈတႃႇၸၢတ်ႈၼႃႈဝႃႈ ပိၵ်ႉသမ်ႉဝႃႈ ႁဝ်းၶႃႈတၢႆမိူဝ်ႈလႂ်သေ ဢမ်ႇဝႃႈ ဢေႃႈ ႁဝ်းၶႃႈမီးတီႈယူႇၵႂႃႇယဝ်ႉ ပေႃးၸၢတ်ႈၼႃႈၼႆႉ တီႈယူႇတၢင်းၼႃႈႁဝ်းၶႃႈၼႆႉ မီးယဝ်ႉ ဢၼ်ၼႆႉပဵၼ်မိူင်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈႁဝ်းၶႃႈလႆႈဢသၢၵ်ႈထႃႇဝရႃႉ တီႈၸဝ်ႈယေႇသုယဝ်ႉၼႆၼေႃႈ။ တီႈၵျၢမ်းလိၵ်ႈၵေႃႈလၢတ်ႈၼႄႁဝ်းၸိူင်ႉၼႆၼေႃႈ။ ၵျၢမ်းလိၵ်ႈဢၼ်ၼႆႉၵေႃႈ မၼ်းပဵၼ်ၵျၢမ်းလိၵ်ႈ သမ်ႇမႃႇၵျၢမ်းလိၵ်ႈ တီႈၶွင်ၽြႃးပဵၼ်ၸဝ်ႈၼေႃႈ။ ဢမ်ႇၸႂ်ႈလႄႈဝႃႈ ၶႃႈလၢတ်ႈပႃးလိူဝ် ပထိုဝ်ၵေႃႈ ၸိူင်ႉၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၵေႃႈ လႆႈလၢတ်ႈၼႄပီႈၼွင်ႉႁဝ်းၶဝ် ဝၼ်းမိူဝ်ႈၼႆႉၶႃႈ။ ၵွပ်ႈပိူဝ်ႈၸိူင်ႉၼႆ ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈလႆႈႁူႉ ႁႂ်ႈလႆႈၶၢမ်ႇၸႃ လွင်ႈတၢင်းၵႄႇၶျွတ်ႈၽြႃးပဵၼ်ၸဝ်ႈသေဢမ်ႇၵႃး ႁႂ်ႈလႆႈပွင်ႇၸႂ် လွင်ႈတၢင်းႁၵ်ႉၶွင်ၽြႃးပဵၼ်ၸဝ်ႈ မီးၼိူဝ်ႁဝ်းၵႃႈႁိုဝ် ဢၼ်ဝႃႈၼႆႉ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် ၶုၵ်းၸႂ်လႆႈ တီႈၼႂ်းၽဝၸၢတ်ႈပၢၼ် မိူဝ်ႈထူပ်းပၼ်ႁႃ ယၢပ်ႇၽိုတ်ႇ လႆႈၸိူဝ်ႉလႆႈမဵဝ်းၼၼ်ႉၼေႃႈ။ ၵူၼ်းဢၼ်တီႈၶႂ်ႈလႆႈၸွႆႈထႅမ်ႁဝ်းၼႆႉ မီးယူႇ ဢၼ်ၼၼ်ႉပဵၼ်ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ ဝၼ်းမိူဝ်ႈၼႆႉၶႃႈၵေႃႈ ၶႂ်ႈလႆႈလၢတ်ႈၼႄ လွင်ႈၵႃႈၼႆႉၶႃႈ။ ၶႂ်ႈလႆႈပၼ်ႁႅင်းၸႂ်ၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵူႈၵေႃႉသေၵမ်းၶႃႈ။